တႄႉတႄႉဝႃႈဝႃႈၵေႃႈ ထီႉၼိုင်ႈၼႆႉပဵၼ်ဢမေႇရိၵၢၼ်ႇ ထီႉသွင်မႃးၼႆႉပဵၼ်ယိူဝ်းရမၼ်းၼေႃႈ။ ၵူၺ်းၵႃႈ ဢၼ်ပဵၼ်မိူင်းလဵၵ်ႉလဵၵ်ႉ ႁႂ်ႈၸွႆႈ ဢၼ်ၸပ်းလႅၼ်လိၼ်ယူႇၶရဵၼ်း ႁႂ်ႈၸွႆႈၼၼ်ႉတႄႉ မၼ်းပဵၼ်မိူင်းပူဝ်ႇလႅၼ်ႇ။ ယွၼ်ႉပိူဝ်ႈပူဝ်ႇလႅၼ်ႇၼႆႉ မၼ်းပဵၼ်မိူင်းတီႈဢၼ်ၽၢတ်ႇဢွၵ်ႇမႃးတီႈသႁၽၢပ်ႈသူဝ်ႇဝီႇယႅတ်ႉၼေႃႈ မိူၼ်ၸိူင်ႉယူႇၶရဵၼ်းၼၼ်ႉၵေႃႈ ၵူၺ်းၵႃႈ မၼ်းလႆႈၶဝ်ႈၼႃႇတူဝ်ႇလႄႈ မၼ်းမီးလွင်ႈႁူမ်ႇလူမ်ႈသုင်တီႈၼႆႈ။ ၵမ်းၼႆႉ ပူဝ်ႇလႅၼ်ႇၼေႃႈ ပေႃးမႃးမၢင်ႇယူႇၶရဵၼ်းၵေႃႈ ဝၼ်းၼိုင်ႈမိူဝ်းၼႃႈမႃးၵေႃႈ တိုၼ်းမႃးမၢင်ႇပႃးႁဝ်းဢႃႈၼႃႇ။ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼႆႉ ဢွၵ်ႇတူဝ်တဵမ်တီႈၶႃႈၼႃႇ။ ပူဝ်ႇလႅၼ်ႇၼႆႉ ပဵၼ်မိူင်းလဵၵ်ႉလဵၵ်ႉၼႃႇ ပဵၼ်မိူင်းလဵၵ်ႉလဵၵ်ႉၼႃႇ ဢွၵ်ႇတူဝ်တဵမ်တီႈ။ ၵမ်းၼႆႉ ႁဝ်းလႆႈၸွႆႈ မၼ်းတူဝ်မၼ်းၼႆႉၵေႃႈ မႃးၵေႃႉလဵဝ်ၶႃႈၼႃႇ မႃးထူပ်းၸႄႇလႅၼ်ႇသၵီႇ တီႈမိူင်းလူင်ၶွင်ယူႇၶရဵၼ်းၶႃႈၼေႃႈ။ မႃးထူပ်း ယဝ်ႉၵေႃႈ မႃးၵေႃႈ မႃးတႂ်ႈလိၼ်လၢႆလၢႆ ၶဝ်ၵႂႃႇၸူးၵၼ်ၼေႃႈ ၵႂႃႇတႂ်ႈလိၼ်လၢႆလၢႆၶႃႈၼႃႇ။